မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်လူင်းပိုၼ်ႉတီႈ ၵူတ်ႇထတ်း ၵူဝ်းတၢင်းၵူဝ်ႇတွင်ႇ ဢၼ်ၵဵပ်းၵုၼ်ႇၵႃႉတၢင်းၶၢႆ ႁူပ်ႉထူပ်းႁၼ် ၵုၼ်ႇၵႃႉတၢင်းၶၢႆ ၶိူင်ႈၸႂ်ႉၶူဝ်းတိုဝ်း ယႃႈယႃ ဝႃႈသင်ဝႃႈၸိူဝ်းၼႆႉ ဢၼ်တူႉဢၼ်ပွမ်မၼ်း တင်းၼမ်တင်းလၢႆၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈငိုၼ်းတူႉငိုၼ်းပွမ် ၽႄႈလၢမ်းဝႆႉ ဝႃႈၼင်ႇၼႆၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇတႄႉတႄႉၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈလႆႈၸႂ်သူင် သင်ႇသိုဝ်ႉၵုၼ်ႇၵႃႉတၢင်းၶၢႆ တၢင်းဢွၼ်ႊလၢႆႊၼႆႉၵေႃႈ ၵိုင်ႇလီလႆႈႁူႉလႄႈထွမ်ႇလွင်ႈၼႆႉတႄႉတႄႉဝႃႈဝႃႈ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 5 ပီ 2025 မိူဝ်ႈဝႃးၼႆႉၶႃႈၼေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း CIB လႄႈ ၸဝ်ႈၼႃႈတီႈ လၢႆပႃႈလၢႆၾၢႆႇၶႃႈ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းၵူဝ်ႇတွင်ႇ ပိုၼ်ႉတီႈဢၼ်ၵဵပ်းၵုၼ်ႇၵႃႉတၢင်းၶၢႆ ၼႂ်းပိုၼ်ႉတီႈၸႄႈတွၼ်ႈသမုတ်ႇသႃၶွၼ်းၼေႃႈ။ ဢၼ်ၼႆႉၵေႃႈ ႁူပ်ႉထူပ်းႁၼ် ၵုၼ်ႇၵႃႉတၢင်းၶၢႆတင်းၼမ် လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ပႃး ၵူၼ်းသွင်ၵေႃႉၼႆၶႃႈဢေႃႈ။ ၸိုဝ်ႈႁွင်ႉဝႃႈ ၼၢႆးၸေးၶျဵၼ်း ပဵၼ်ၵူၼ်းၶႄႇ ဢႃႇယု 27 ပီၶႃႈ။ ထႅင်ႈၵေႃႉၼိုင်ႈသမ်ႉ ၼၢႆးႁၢင် ဢႃႇယု 19 ပီ ပဵၼ်ၵူၼ်းၶႄႇမိူၼ်ၵၼ် ႁဵတ်းၸိူင်ႉၼႆဢေႃႈ။ ႁဵတ်းၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ႁူပ်ႉထူပ်းႁၼ်ၵုၼ်ႇၵႃႉတၢင်းၶၢႆၼႆႉတႄႉ ဢလူၺ်းၼမ်ပေႇၸႂ် ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉၼႆၶႃႈ။ ၵုၼ်ႇၵႃႉတၢင်းၶၢႆၶဝ်ၼၼ်ႉတႄႉၵေႃႈ မၼ်းမိူၼ်ၸိူင်ႉဝႃႈ ယိူင်ႈ ၵုၼ်ႇၵႃႉတၢင်းၶၢႆ ဢၼ်ပဵၼ်တႄႉမီးတႄႉလႄႈ ဢၼ်လူင်းသဵၼ်ႈသၢႆမၢႆ ပဵၼ်ဝႆႉတၢင်းၵၢၼ် တီႈၼႂ်းၸိုင်ႈမိူင်း ႁဵတ်းၸိူင်ႉၼႆဢႃႈ။ ၸဝ်ႈၼႃႈတီႈၶဝ် ယိုတ်းလႆႈတင်းသဵင်ႈတင်းမူတ်းၼႆႉ 78,223 ဢၼ် ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆၵေႃႈ တူၵ်းယူႇ 52 လၢၼ်ႉ 3 သႅၼ်ပၢႆ ၼႆၼၼ်ႉၶႃႈဢေႃႈ။ လၢႆးႁူဝ်ယွႆႈယႅမ်ႉမၼ်း ဢၼ်ၸဝ်ႈၼႃႈတီႈၶဝ်ထတ်းႁၼ်ၼႆႉၶႃႈၼႃႇ မၼ်းတေမီးမိူၼ်ၸိူင်ႉၼင်ႇဝႃႈ ယႃႁႅင်း ၵႂၢမ်းထႆးၶဝ်ႁွင်ႉဝႃႈ ผลิตภัณฑ์อาหารเสริม လူဝ်းသျိၼ်းတႃးၼႃႈလႄႈတႃးတူဝ်ဝႃႈ ယဝ်ႉၵေႃႈ ဢၼ်ၼမ်ႉယႃလၢင်ႉၽိဝ် ၵႂၢမ်းထႆးၶဝ်တေႁွင်ႉဝႃႈ คลีนเซอร์ทำความสะอาดผิว လႄႈ ၸိူဝ်းၼႆႉၼႆၶႃႈၼႃႇ။ ပေႃးယဝ်ႉၵေႃႈ ၶရိမ်းႁဵတ်းႁႂ်ႈၽိဝ်ၼိူဝ်ႉၼင်ၼုမ်ႇၼူၼ်းႁၢင်ႈလီသႂ်ဝႃႈ လူဝ်းသျိၼ်းႁဵတ်းႁႂ်ႈၽိဝ်သႂ်ၽိဝ်ၼုမ်ႇ ႁၢင်ႈလီႁၢင်ႈငၢမ်းဝႃႈ ပႃးၸဵမ်ထုင်ယၢင်ဢၼႃႇမႆႉဝႃႈ ဝီႇတႃႇမိၼ်းဝႃႈ ၶရိမ်းၵၼ်လႅတ်ႇဝႃႈ ယဝ်ႉၵေႃႈ ပရူဝ်ႇတိၼ်းဝႃႈ ၵိၼ်ယဝ်ႉမီးဢဵၼ်မီးႁႅင်းဝႃႈ သႄႇရမ်ႇဝႃႈ ဝီႇတႃႇမိၼ်းဝႃႈ ၶိူင်ႈႁဵတ်းႁၢင်ႈႁဵတ်းၽၢင် တႅင်ႇၼႃႈတႅင်ႇတႃဝႃႈ ပေႃးယဝ်ႉၵေႃႈ ႁဵတ်းဢီႈသင်ၵေႃႈ ဢၼ်တႃးသူပ်းဝႃႈ မၢၵ်ႇယွမ်ႉသူပ်းၼေႃႈ ဝႃႈ ၼပ်ႉသွၼ်ႇတင်းမူတ်းၵေႃႈပဵၼ် 73,817 ဢၼ် ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းမီးပႃးၵုၼ်ႇၵႃႉတၢင်းၶၢႆ တီႈပဵၼ်ဢီႇလႅၵ်ႉထရေႃႇၼိၵ်ႉၶႃႈၼေႃႈ ၾူၼ်းဝႃႈ ဢွမ်ႈလူမ်းဝႃႈ လွတ်ႇၾႆးဝႃႈ ၼႆၵေႃႈ ႁူမ်ႈတင်းမူတ်းၵေႃႈ တေမီးယူႇ 2,954 ၶႃႈ။ ယဝ်ႉၵေႃႈ ဢၼ်ပႅၼ်ႇၼဵမ်းဝႃႈ မိူၼ်ၸိူင်ႉၼင်ႇဝႃႈ ထုင်ပႃးဝႃႈ သင်ဝႃႈၸိူဝ်းၼႆႉၵေႃႈ 1,452 ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်ၶူဝ်းၶွင်ၸိူဝ်းၼႆႉတင်းမူတ်းၶႃႈၼေႃႈ ႁဵတ်းပဵၼ်သၢၵ်ႈသေႇလၵ်းထၢၼ်မၼ်းသေ လိူဝ်သေၼၼ်ႉၵေႃႈ ၵူတ်ႇထတ်းပႃးသဵၼ်ႈတၢင်း ဝႃႈၵုၼ်ႇၵႃႉတၢင်းၶၢႆၸိူဝ်းၼႆႉ လုၵ်ႉတီႈလႂ်မႃး ၽႂ်လႄႈပဵၼ်ၵူၼ်းႁဵတ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ ယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၵေႃႉတေယၢမ်ႈႁၼ်ၶႃႈၼေႃႈ ပိူၼ်ႈတေမႃးလၢတ်ႈဝႃႈ ဢၼ်ၼႆႉပဵၼ်ဝီႇတႃႇမိၼ်း ႁဵတ်းႁႂ်ႈၽိဝ်ႁၢင်ႈလီဢေႃႈ သင်သင်ဢေႃႈ ဝႃႈႁၢင်ႈဝႃႈ ၸိူဝ်းၼႆႉၼႃႇၼေႃႈ ဢၼ်တႃးၼႃႈတႃးတႃ ႁဵတ်းၵေႃႈ တႃႇတေတူၺ်းႁူႉလႆႈၼႆႉ မၼ်းယၢပ်ႇ ၵွပ်ႈပိူဝ်ႈဝႃႈ ဢၼ်ၶဝ်ႁဵတ်းၼႆႉၶႃႈၼႃႇ မၼ်းမိူၼ်ဢၼ်တႄႉမၼ်းၼႃႇၶႃႈ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈဢၼ်တႄႉမၼ်းတႄႉၼႆႉၼေႃႈ။ ၵမ်ႈၼမ်သမ်ႉ ၶၢႆတၢင်းလႂ်လႃႇ ၶၢႆတၢင်းဢွၼ်ႊလၢႆႊၶႃႈၼေႃႈ သူင်ႇၶၢႆတၢင်းဢွၼ်ႊလၢႆႊ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ လွင်ႈဢၼ်လႆႈၵူတ်ႇထတ်းၼႂ်းပွၵ်ႈၵမ်းၼႆႉတႄႉၵေႃႈ သိုပ်ႇႁူႉမႃးၼၼ်ႉၼႃႇၼေႃႈ ဝႃႈမီးပီႈၼွင်ႉၵူၼ်းၶႄႇ တီႈပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၼႆႉ မႃးလူင်းတိုၼ်းႁဵဝ်ႇၵေႃႈ ႁဵတ်းၵၢၼ်ၵႃႉၵၢၼ်ၶၢႆယူႇ သင်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ဢဝ်သၢၵ်ႈသေႇလၵ်းထၢၼ်မၼ်းသေ လူင်းပိုၼ်ႉတီႈၵူတ်ႇထတ်းၼႆၶႃႈ။ ပေႃးဝႃႈလူင်းၵူတ်ႇထတ်းတႄႉၵေႃႈ သမ်ႉႁၼ်တႄႉၼႆၶႃႈၼႃႇ။ တီႈၵူဝ်ႇတွင်ႇဢၼ်ၼၼ်ႉၶႃႈ မၼ်းပဵၼ်တီႈယူႇဝႆႉၶွပ်ႇဝဵင်း ႁဵတ်းၸိူင်ႉၼႆဝႃႈၼႃႇ။ ၼင်ႇႁိုဝ်ပိူၼ်ႈတေဢမ်ႇပေႃးတူၺ်းပေႃးႁၼ်လီၼၼ်ႉ ၶဝ်ၵေႃႈယူႇ ၸွမ်းၶွပ်ႇဝဵင်းႁဵတ်းၼႆၶႃႈဢေႃႈ။ ႁႅဝ်လႄႈ ၶဝ်ၵေႃႈတေၸၢင်ႈၵူၼ်းၼႂ်းပိုၼ်ႉတီႈၼႆႉၶႃႈ မႃးႁဵတ်းၵၢၼ်ပၼ် မိူၼ်ၸိူင်ႉၼင်ႇဝႃႈ ၶၢႆ ယဝ်ႉၵေႃႈ ဢဝ်ၵုၼ်ႇၵႃႉတၢင်းၶၢႆၼႆႉ သူင်ႇၼႆႉ သူင်ႇၶၢႆတူဝ်ႈမိူင်း ႁဵတ်းၸိူင်ႉၼႆဝႃႈၼႃႇ။ ၸဝ်ႈၼႃႈတီႈၶဝ်ယိုၼ်ယၼ်ဝႃႈ ၵုၼ်ႇၵႃႉတၢင်းၶၢႆၸိူဝ်းၼႆႉၶႃႈ မၼ်းပဵၼ်ဢၼ်တူႉဢၼ်ပွမ်မၼ်းႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၶဝ်ယိူင်ႈမိၵ်ႈမၢႆၶွင်ပိူၼ်ႈၸိူင်ႉၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵုမ်းတူဝ်ၵူၼ်းသွင်ၵေႃႉၼၼ်ႉႁေ တေတွင်ႈထၢမ်လၢႆးႁူဝ်ယွႆႈယႅမ်ႉမၼ်းၼေႃႈ ယဝ်ႉၵေႃႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇဢီးၸၢၼ်းၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉၶႃႈၼႃႇ ၶႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ မႆႈၸႂ်ၶႃႈၼေႃႈ ပီႈၼွင်ႉႁဝ်းၶႃႈ ၵူဝ်ၸႂ်ႉမႅၼ်ႈယႃႈ ဢၼ်တူႉဢၼ်ပွမ်မၼ်းၼႆၶႃႈၼႃႇ။ ပီႈၼွင်ႉၶႃႈ တူၺ်းၶႃႈၼႃႇ မိၵ်ႈမၢႆမၼ်း သင်ၸိူဝ်းၼႆႉၶႃႈၼေႃႈ ဝႃႈဢၼ်ပီႈၼွင်ႉၶႃႈၸႂ်ႉယူႇၼႆႉ ၸွင်ႇမၼ်းၸႂ်ႈၸိူင်ႉၼၼ်ၸိူင်ႉၼႆႁႃႉ ႁဵတ်းၼႆၼၼ်ႉၼႃႇ။ ၵဵဝ်ႇၵပ်းပႃးလွင်ႈၼႆႉၶႃႈၼေႃႈ ၵေႃႈလႆႈႁၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၼႄႉၼမ်းတႄႉၵေႃႈဝႃႈ ပေႃးဝႃႈႁဝ်းၶႃႈတေသိုဝ်ႉယႃႈဢဵၼ်ယႃႈႁႅင်းဝႃႈၼေႃႈ ဢၼ်တႃးၼႃႈတႃးတႃဝႃႈႁဝ်းၼႆႉ ႁဝ်းလူဝ်ႇလႆႈသိုဝ်ႉပိုၼ်ႉတီႈ ဢၼ်တီႈႁဝ်းၶႃႈယုမ်ႇယမ်လႆႈၵႃႈၼၼ်ႉၵူၺ်းၼႆၶႃႈ။ ႁဵတ်းသင်ၼႆ မၢင်ဢၼ်ၼႆႉ မၼ်းသဵင်ႈငိုၼ်းၵူၺ်းဢမ်ႇၵႃးၶႃႈၼေႃႈ သမ်ႉတိူဝ်ႉၶိူၵ်ႈတေႃႇၽိဝ်ၼင်ႁဝ်းထႅင်ႈ ပၢႆးယူႇလီႁဝ်းၶႃႈထႅင်ႈ ဝႃႈၸိူင်ႉၼင်ႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းထႅင်ႈ ဢၼ်ၼႆႉႁမ်ႉငိုၼ်းတူႉငိုၼ်းပွမ် မိူဝ်ႈလဵဝ်ၼႆႉၵေႃႈ ဢၼ်တူႉဢၼ်ပွမ်ၵေႃႈလိူင်ႇၼႃႇ။ ယွၼ်ႉလၢတ်ႈထႅင်ႈဢိတ်းၶႃႈၼႃႇ ဢၼ်မိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇၼၼ်ႉၼႃႇ မၼ်းမီးပႃးထူင်ယၢင်ဢၼႃးမႆး လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ထူင်ယၢင်ဢၼႃးမႆးၼႆႉ ပေႃးဢဝ်ဢၼ်တူႉဢၼ်ပွမ်မႃးၸႂ်ႉတိုဝ်းၼႆၵေႃႈ မၼ်းၵေႃႈတေၸၢင်ႈတိူဝ်ႉၶိူၵ်ႈႁႅင်းၼႃႇၼၼ်ႉၼႃႇၼေႃႈ။ လိူဝ်သေဝႃႈ မၼ်းၸၢင်ႈႁႄႉၵင်ႈလႆႈယဝ်ႉၼၼ်ႉၼႆ မၼ်းၵေႃႈတေတိူဝ်ႉၶိူၵ်ႈတွၼ်ႈတႃႇပၢႆးယူႇလီပႃးထႅင်ႈ။ လိူဝ်သေၼၼ်ႉၵေႃႈ ၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ် မိူၼ်ၸိူင်ႉဝႃႈ ပေႃးၵူၼ်းၵေႃႉၼိုင်ႈ မီးဝႆႉတၢင်းပဵၼ်ဢဵတ်ႉၼႆလႄႈၼေႃႈ ႁဝ်းဝႃႈၼေႃႈ ထူင်ယၢင်သမ်ႉပဵၼ်ဢၼ်တူႉဢၼ်ပွမ်မၼ်းၼႆလႄႈ ဢလူဝ်ႇဢမ်ႇၶႂ်ႈဝူၼ်ႉၶႃႈၼႃႇ။ တၢင်းပဵၼ်ဢဵတ်ႉၼႆႉ ၸၢင်ႈတိတ်းၸပ်းႁႂ်ႈၽႄႈၵႂႃႇၵေႃႈလႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ သျႄးၼမ်ၼမ်ၶႃႈ ၵူႈၵေႃႉ မႆႈၸႂ်ၽႂ်ၵေႃႈ သျႄးၵႂႃႇၶႃႈၼႃႇ။ ၼမ်ဝၼ်းၼမ်ၼႆၶႃႈၼေႃႈ။ ဢၼ်ပဵၼ်ထူင်ယၢင်ဢၼႃးမႆးၼႆႉသမ်ႉ မၼ်းပဵၼ်မိၵ်ႈမၢႆဢၼ်ၸိုဝ်ႈယႂ်ႇပႃးႁႄႉၼႆၶႃႈၼေႃႈ။ ပေႃးဢမ်ႇၾၢင်ႉတႄႉတႄႉၼႆ ၵေႃႈဢမ်ႇႁူႉဝႃႈ မၼ်းပဵၼ်ဢၼ်တူႉဢၼ်ပွမ်ၶႃႈၼႃႇ ၵူႈၵေႃႉ။ ၵွပ်ႈၼၼ်လႄႈ ပေႃးဝႃႈတေသိုဝ်ႉၵေႃႈ လူဝ်ႇလႆႈသတိၼႆၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းလွင်ႈငိုၼ်းၶႃႈ ငိုၼ်းတူႉငိုၼ်းပွမ်ၼႆၶႃႈဢေႃႈ။ ငိုၼ်းတူႉငိုၼ်းပွမ်ၼႆႉ လိူင်ႇၽႄႈတီႈမိူင်းယၢင်းလႅင်ၶႃႈ။ ၵူၼ်းႁပ်ႉထုၵ်ႇသူင်ႇငိုၼ်း ဢူၼ်းငိုၼ်းၶဝ် လၢတ်ႈဝႃႈ တီႈၸႄႈဝဵင်းမႄႈၸႄႉ မိူင်းယၢင်းလႅင် လႄႈ ၸႄႈဝဵင်းၾၢႆၶုၼ် မိူင်းတႆးပွတ်းၸၢၼ်းၼၼ်ႉ မီးၵူၼ်းၸႂ်ႉငိုၼ်းတူႉငိုၼ်းပွမ်ၼမ်မႃးလႄႈ ႁႂ်ႈပီႈၼွင်ႉပၢႆႈၽေး လႄႈတင်းပီႈၼွင်ႉၼႂ်းပိုၼ်ႉတီႈၶဝ် ၾၢင်ႉပၼ်လွင်ႈၼႆႉယႂ်ႇၼမ်သေၵမ်းၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ထူၼ်ႈ 5 ပီ 2025 ၼၼ်ႉ မီးၵူၼ်းဢဝ်ငိုၼ်းပွမ် မႃးသူင်ႇငိုၼ်း ဢူၼ်းငိုၼ်း တီႈလၢၼ်ႉႁပ်ႉထုၵ်ႇ သူင်ႇငိုၼ်းတႃႇ 10 သႅၼ် လႆႈႁူႉဝႃႈ မွၵ်ႈ 8 သႅၼ်ၼႆႉ ပဵၼ်ငိုၼ်းတူႉငိုၼ်းပွမ်လၢႆလၢႆသေ ငိုၼ်းပွမ်ၸိူဝ်းၼၼ်ႉၼႆႉၵေႃႈ ပဵၼ်ၶႅပ်း 10,000 ၸိူဝ်းၼႆႉၼႆၶႃႈဢေႃႈ။ ၸဝ်ႈလၢၼ်ႉႁပ်ႉၼၼ်ႉ ၶဝ်လၢတ်ႈၼႄဝႃႈ ပေႃးဝႃႈတူၺ်းငိုၼ်းၶႅပ်းမိုၼ်ႇပွမ်ၼၼ်ႉၼႆ ႁူႉလီယူႇၶႃႈဝႃႈ မၼ်းပဵၼ်ငိုၼ်းတူႉငိုၼ်းပွမ် ၼိူဝ်ႉၸႄႈ တေမိူၼ်ၼင်ႇ ၸေႈ A4 ၸိူင်ႉၼႆၶႃႈဢေႃႈ။ ပေႃးဝႃႈလုပ်ႈတူၺ်းတူဝ်လိၵ်ႈမၼ်းၵေႃႈ မၼ်းဢမ်ႇၸႃးဢမ်ႇၽူတ်ႉ မိူၼ်ၸိူင်ႉၼင်ႇငိုၼ်းတႄႉၶႃႈ မိူၼ်တင်းဢိတ်ႇၽိုၼ်မိူၼ်မိၵ်ႈတူႇမၼ်းၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2025 ၼၼ်ႉၵေႃႈ မီးၵူၼ်းဢဝ်ငိုၼ်းပွမ်ၵႂႃႇသူင်ႇငိုၼ်း ဢူၼ်းငိုၼ်းတီႈလၢၼ်ႉမႄႈၸႄႉၼင်ႇၵဝ်ႇလႄႈ လႆႈဝႃႈငိုၼ်းပွမ်ၼႆႉ လိူင်ႇၽႄႈၸွတ်ႇၼမ် ႁႂ်ႈလႆႈဢွၼ်ၵၼ်ၾၢင်ႉသတိယႂ်ႇၼမ်သေၵမ်း ဝႃႈၸိူင်ႉၼႆၶႃႈ။ မေႃယႃၵေႃႉၼိုင်ႈ ဢၼ်ယူတ်းယႃပၼ်ၵူၼ်းပၢႆႈၽေး လၢတ်ႈဝႃႈ လွင်ႈငိုၼ်းတူႉငိုၼ်းပွမ်ၼႆႉၵေႃႈ ႁၢင်ႈႁၢႆႉတႄႉယဝ်ႉၶႃႈ ပဵၼ်လွင်ႈႁဵတ်းသၢင်ႈတၢင်းလေႃးၽၵူၼ်းမိူဝ်ႈၶဝ်။ သင်ဝႃႈငိုၼ်းပွမ်မွၵ်ႈ 10,000 100,000 ၼၼ်ႉ ၵႂႃႇၽႅဝ်တီႈသထေးၽူႈမၢၵ်ႈမီးၶဝ်တႄႉၵေႃႈ တေဢမ်ႇတုမ်ႉတိူဝ်ႉႁႅင်း တၢၼ်ႇၵူၼ်းႁႃၵိၼ်ၸၢင်ႈ ၵူၼ်းၶၢႆၵၢတ်ႇၸွမ်းၽင်ႇတၢင်း ၸိူဝ်းဢၼ်ႁႃလဵင်ႉတွင်ႉလဵင်ႉၼႃႈႁိူၼ်း ဝၼ်းလႂ်ဝၼ်းၼၼ်ႉၼေႃႈ ပေႃးငိုၼ်းပွမ်ၵႂႃႇတူၵ်းၼႂ်းမိုဝ်းၶဝ်တႄႉၵေႃႈ တေထူပ်းလွင်ႈတၢင်းယၢပ်ႇၽိုတ်ႇတႄႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလွင်ႈငိုၼ်းပွမ်ၼႆႉသေ လူဝ်ႇၽွမ်ႉၵၼ်ၽဵဝ်ႈမူၺ်ႉပႅတ်ႈၶႃႈဢေႃႈ။ ၽွင်းမိူဝ်ႈႁဝ်းဢၢၼ်းငိုၼ်း ဢဝ်ငိုၼ်းၼႆၵေႃႈ ႁႂ်ႈလႆႈတူၺ်းလီလီ ပေႃး ပေႃးႁူႉၶၢဝ်ႇငိုၼ်းပွမ်လုၵ်ႉလႂ်မႃး ႁဵတ်းတီႈလႂ်ၼႆၵေႃႈ ထုၵ်ႇလီလႆႈဢွၼ်ၵၼ်တီႉၺွပ်းပႅတ်ႈ ဝႃႈႁဵတ်းၸိူင်ႉၼႆ။ မိူၼ်ၼင်ႇၼႂ်းဢွၼ်ႊလၢႆႊ သိုဝ်ႇတူင်ႇၵူၼ်းၵေႃႈ ၵႆႉလႆႈႁၼ်ဢဝ်ၶႅပ်းႁၢင်ႈပိူၼ်ႈ ႁဵဝ်ၵေႃႈ ႁဵတ်းၽဵတ်ႉပွမ်ႁႃပိူၼ်ႈၽႃႇဝႃႈ ႁပ်ႉလႅၵ်ႈငိုၼ်းတႄႉ 100,000 လႆႈငိုၼ်းပွမ် 10 သႅၼ် 6 သႅၼ် လႄႈၸိူဝ်းၼႆႉၶႃႈ။ မၢင်ပွၵ်ႈၵေႃႈ ၶဝ်တေတၢင်ႇလွင်ႈဝႃႈ တေသူင်ႇပၼ်ငိုၼ်းပွမ် တၢင်းဝဵင်းၼၼ်ႉဝဵင်းၼႆႉ ႁဵတ်းၸိူင်ႉၼႆယူႇၼေႃႈ။ ၵူၺ်းၵႃႈဝႃႈ လွင်ႈၶဝ်တၢင်ႇဝႃႈ တေသူင်ႇပၼ်တၢင်းၼၼ်ႉတၢင်းၼႆႉ ဢၼ်ဝႃႈၼၼ်ႉတႄႉၵေႃႈ ၸွင်ႇတေၸႂ်ႈလွင်ႈတႄႉႁိုဝ်ၼႆ ပႆႇၸၢင်ႈမတ်ႉမၼ်ႈလႆႈၼႆၶႃႈဢေႃႈ။ လႆႈႁၼ်ၵူၼ်းမိူင်းပိုၼ်ႉတီႈၶဝ် ဢွၼ်ၵၼ်ပၼ်ၾၢင်ႉၵၼ်ဝႃႈ ၵူဝ်ငိုၼ်းပွမ်ၸိူဝ်းၼၼ်ႉ ၵႂႃႇၽႅဝ်ၼႂ်းမိုဝ်းပီႈၼွင်ႉပၢႆႈၽေး တင်းၵူၼ်းပိုၼ်ႉတီႈၶဝ်လႄႈၼႆ ၽွင်းမိူဝ်ႈဢၢၼ်းငိုၼ်း ၼပ်ႉငိုၼ်းၼၼ်ႉ ႁႂ်ႈလႆႈဢွၼ်ၵၼ်ၸႅတ်ႈတူၺ်းလီလီ။ သင်ဝႃႈႁၼ်ၺႃးငိုၼ်းပွမ်ၵေႃႈ ၽူႈမီးပုၼ်ႈၽွၼ်းပိုၼ်ႉတီႈၽႂ်မၼ်း ထုၵ်ႇလီလႆႈၵႄႈလိတ်ႈပၼ်လွင်ႈၼႆႉယူႇ ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ။ ဢၼ်တူၵ်းဢၼ်ပွမ်ၵေႃႈ လိူင်ႇၼမ်ၼႃႇၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆ ႁႂ်ႈၸၢင်ႈလႆႈၾၢင်ႉၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၼႆၶႃႈ။ မီးပီႈၼွင်ႉၶႃႈ လၢႆၵေႃႉထၢမ်မႃးၶႃႈၼေႃႈ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈ ဢၼ်ယၢင်ႇၵေႃႈ သိုဝ်ႉဝႃႈႁၢင်ႈဝႃႈ တီႈပီႈၼွင်ႉတႆးႁဝ်းၼင်ႇၵၼ်ၶႃႈလူး ၸွင်ႇမၼ်းတေၸၢင်ႈၺႃးၶႃႈႁႃႉ ၶူဝ်းၶွင်ၵူၼ်းၵႃႉတၢင်းၶၢႆ ဢၼ်တူၵ်းဢၼ်ပွမ် ဢႃႇသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ၶႃႈလႆႈႁၼ်လၢႆၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ၵေႃႈယႃႇပေယုမ်ႇၸႂ်ၽႂ်ၼၼ်ႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈလူဝ်ႇၸႂ်ႉတိုဝ်းယႃႈယႃ ဢမ်ႇၼၼ်ၵေႃႈ ၶူဝ်းၶွင်ႁႃႉၼႆ ႁဝ်းၶႃႈၵေႃႈလူဝ်ႇႁႂ်ႈပီႈၼွင်ႉႁဝ်း ဢမ်ႇၼၼ်ၵေႃႈ ၵူၼ်းတမ်းၸႂ်ႁဝ်းၶႃႈၼၼ်ႉ သိုဝ်ႉပၼ်ပိူၼ်ႈ တီႈဢၼ်ယုမ်ႇယမ်လႆႈၼၼ်ႉ တေတိူဝ်းလွတ်ႈၽေးလီၼႆၶႃႈၼႃႇ။ မၢင်ၵေႃႉၵေႃႈဝႃႈ မၢင်ပွၵ်ႈတႆးၼင်ႇၵၼ်ၵေႃႈ ၶိုၼ်းလႅၼ်ၵၼ်ၵေႃႈမီးယူႇ ၼႆ ၶဝ်ၵေႃႈပၼ်ၾၢင်ႉၵၼ်ပႃးၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။